မႂ်ႇသုင်ၶႃႈ လုင်းၼုမ်ႇၵိၼ်ၶွႆၶိုၵ်ႉ။ မိူဝ်ႈၼႆႉတႄႉၵေႃႈ တေမႃးလၢတ်ႈလွင်ႈတၢင်းပဵၼ် ယဵဝ်ႈဝၢၼ်ယဵဝ်ႈၸဵမ်းၶႃႈဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ တၢင်းပဵၼ်ႁႅင်းႁူဝ်ၸႂ်ဢေႇၼႆၶႃႈၼႃႇ။ မီးပီႈၼွင်ႉၶဝ်ထၢမ်မႃးလၢႆၵေႃႉဝႃႈ ဢၼ်ပဵၼ်ၼုမ်ႇပဵၼ်ႁႅင်းႁူဝ်ၸႂ်ဢေႇလႄႈ ပေႃးလႆႈသႂ်ႇဢွၵ်ႉသီႇၸဵၼ်ႇၼၼ်ႉ မၼ်းပဵၼ်ယွၼ်ႉဢီႈသင်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ယဝ်ႉၵေႃႈ ဢၼ်ယဵဝ်ႈဝၢၼ်ယဵဝ်ႈၸဵမ်းဝႃႈၼႆႉ မၼ်းႁၢႆၶၢတ်ႇတႄႉႁႃႉၼႆၶႃႈၼေႃႈ။ မီးၶေႃႈထၢမ်မႃးသွင်မဵဝ်း ဢွၼ်တၢင်းတေလၢတ်ႈလွင်ႈယဵဝ်ႈဝၢၼ်ယဵဝ်ႈၸဵမ်းလႄႈတင်း မၢၵ်ႇမွၼ်းၵႆႇၼႆႉၼႆၵေႃႈ ၶႃႈတေလၢတ်ႈလွင်ႈႁႅင်းႁူဝ်ၸႂ်ဢွၼ်တၢင်း။ ယႃႇ ဢၼ်ပဵၼ်ႁႅင်းႁူဝ်ၸႂ်ဢေႇၼႆႉၼႆႉ ၶႃႈၼႆႉတႄႉၵေႃႈ မၼ်းတိုၼ်းလႆႈဝႃႈ ပဵၼ်မႃးၸဵမ်မိူဝ်ႈလဵၵ်ႉၶႃႈ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇ ပေႃးဝႃႈပဵၼ်ႁႅင်းဢေႇ မၢင်ပွၵ်ႈၼႆႉဝႃႈ လႅတ်ႇမႆႈတႅင်ႈတႅင်ႈၼႆႉ ၵၼ်တေႃႇလႄႈ ၵႂႃႇၶဝ်ႈႁွင်ႈၼမ်ႉၼႆႉ ၵႂႃႇပဵၼ်လူမ်းလိုမ်းတူဝ်ပႅတ်ႈၼႂ်းႁွင်ႈၼမ်ႉ ၸိူင်ႉၼၼ်ၵေႃႈပဵၼ်ၼႃႇ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇပုၼ်ႉၼႃႇ ပဵၼ်မႃဢွၼ်ႇပုၼ်ႉ။ ၵမ်းၼႆႉ ၽိူဝ်ႇဝႃႈႁဵတ်းၼၼ်ႁေ ဢႃႇယုႁဝ်းၵေႃႈယႂ်ႇမႃးၵေႃႈပိူင်ၼိုင်ႈႁေၼႆႉ ၵမ်းၼႆႉ ထႅင်ႈလွင်ႈၼိုင်ႈၵေႃႈ မိူဝ်ႈၽွင်းၶူဝ်ႇဝိတ်ႉ 19 ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၼႆႉ ပၼ်ႁႃမၼ်းၼႆႉ ဝၢႆးမႃး ၶႃႈၶိုၼ်းမႃးႁူႉဝၢႆးၼႆႉၵေႃႈ ၶႃႈၵေႃႈဢမ်ႇလၢတ်ႈတီႈလႂ်။ မၼ်းပဵၼ်မႃးၶိုၼ်းမႃးတူၺ်းၼႂ်းၶၢဝ်ႇလႄႈသင် မႃးလဵပ်ႈႁဵၼ်းတူၺ်း ဢၼ်ပိူၼ်ႈပဵၼ်ၶူဝ်ႇ ဢၼ်ပိူၼ်ႈဢမ်ႇပဵၼ် ဢၼ်ပိူၼ်ႈမီးငိူၼ်ႈငမ်းလွင်ႈပဵၼ်ႁႅင်းႁူဝ်ၸႂ်ဝႃႈ လွင်ႈထူၺ်ႈၸႂ်ၵပ်းဝႃႈ ၸိူဝ်းၼႆႉဝႆႉဢဝ်ၼႆႉ ၽိူဝ်ႇဝႃႈမႃးသိတ်ႇဝၵ်ႉသိၼ်းၶူဝ်ႇဝိတ်ႉ 19 ၼႆႉၼႆႉၵေႃႈ ပဵၼ်ၼမ်ၼႃႇႁႃႉ တူဝ်တင်းၵမ်ႇၽႃႇၶႃႈၼႃႇ။ မၢင်ၵေႃႉၵေႃႈပဵၼ်ႁႅင်းႁူဝ်ၸႂ် ပဵၼ်ႁႅင်းႁူဝ်ၸႂ်ဢမ်ႇတဵမ်ထူၼ်ႈၸိူင်ႉၶႃႈၼႆႉ မၢင်ၵေႃႉၵေႃႈပဵၼ်လိမ်ႉလိူတ်ႈတၢၼ်ႇၼၼ်ႉမၼ်းၼၼ်ႉၼႃႇ ယဝ်ႉၵေႃႈပဵၼ်သဵၼ်ႈလိူတ်ႈၼႂ်းႁူဝ်ၸႂ်တိပ်ႇၸိူဝ်းၼႆႉၵေႃႈပဵၼ် ယဝ်ႉၵေႃႈမၢင်ၵေႃႉၵေႃႈလူင်လူင်လိုမ်းလိုမ်းၼႆႉ ၶႃႈၼႆႉတႄႉၶႂ်ႈပဵၼ်မူတ်းၶႃႈ။ ဝၢႆးမႃးသမ်ႉဝၵ်ႉသိၼ်းယဝ်ႉၼႆႉၵေႃႈ လူင်လူင်လိုမ်းလိုမ်းၵေႃႈပဵၼ်ၶႃႈ။ မိူဝ်ႈၵူႈပွၵ်ႈၼႆႉ ဝူၼ်ႉလႆႈၶႆႈၸၢင်ႈၼႆႉ ၵပ်းၵၢႆႇလူၺ်ႈ ပႆႇဝႃႈၼႃႇ မိူၼ်ၸိူင်ႉႁဝ်းပိၼ်ႇၶႃႈပိၼ်ႇၼႆႉ ၸိူင်ႉၼူလႄႈမႅဝ်း လၢတ်ႈၵႂၢမ်းတႆးဝႃႈၸိူင်ႉၼႆၼႆႉ ငဝ်ႈတေႃႇသုတ်းၼႆႉ ပဵၼ်ၶႃႈၵေႃႈဝူၼ်ႉလႆႈႁင်းၵွႆးလၢႆလၢႆၶႃႈၼႃႇ ၵမ်ႈၼမ်ၶႃႈၼႃႇ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၸိူင်းပွတ်းၸိူင်းပႅတ်ႉ ႁႃသႃႇႁုၼ်ႇၶူဝ် ဢၼ်ႁဵတ်းဢဝ်လႄႈ ပိူၼ်ႈတေၵဵၵ်ႈၼၼ်ႉၼႆႉ ၸိူင်ႉၼႆၵေႃႈ ၶႃႈဝူၼ်ႉလႆႈႁင်းၵွႆးၵေႃႈၼမ်။ ပေႃးဝႃႈၵႂႃႇႁၼ်ဢၼ်ႁင်းပိူၼ်ႈဢိတ်းဢွၼ်ႇဢႅတ်ႉၼိုင်ႈ ဢၼ်ၼွၵ်ႈမိူင်းၼၼ်ႉ ဢိတ်းဢွၼ်ႇဢႅတ်ႉၼိုင်ႈၼႆၵေႃႈ ၶိုၼ်းမႃးဝူၼ်ႉၶႂၢၵ်ႈလႆႈ ႁႂ်ႈပဵၼ်ၸိူင်းပွတ်း ၶၢဝ်းတၢင်း 3 မိၼိတ်ႉ 5 မိၼိတ်ႉၼႆႉ လႆႈၵမ်းလဵဝ်ၶႃႈၼႃႇ မိူဝ်ႈၼၼ်ႉၼႃႇ။ ၵူၺ်းၵႃႈဝႃႈၼႃႇ မႃးၼႆႉ ဝူၼ်ႉလႆႈၶႆႈၸၢင်ႈႁင်းၵႃႈႁိုဝ်ၶႃႈ ႁမ်ႉပၢႆၶႆႈလူင်လူင်လိုမ်းလိုမ်းၸိူင်ႉဝႃႈၶႃႈ။ မၢင်ပွၵ်ႈၼႆႉ ပီႈၼွင်ႉၶႅၵ်ႇယၢမ်ႈမႃးလႄႇႁိူၼ်းႁဝ်းၸိူင်ႉၼႆ မႃးထႅင်ႈဢမ်ႇတွင်းၶႃႈၼႃႇ။ ဢၼ်ၼႆႉပဵၼ်တၢင်းပဵၼ်ႁူဝ်ၸႂ်ၵပ်းၼႃႇ တၢင်းပဵၼ်ႁူဝ်ၸႂ်ၵပ်း တၢင်းပဵၼ်ဢၼ်ၶႃႈလႆႈသႂ်ႇဢွၵ်ႉသီႇၸဵၼ်ႇၼႆႉၼႆႉ လွင်ႈတၢင်းမၼ်းတႄႉ ႁဝ်းတိုၼ်းမီးငိူၼ်ႈမၼ်းဝႆႉယူႇယဝ်ႉယဝ်ႉလႄႈ ၽိူဝ်ႇဝႃႈမႃးၶူဝ်ႇ သမ်ႉၶူဝ်ႇဝိတ်ႉ 19 ၼႆႉၼႆလႄႈ မၼ်းဢဝ်ယူႇတီႈဢၼ်ၼႆႉၵေႃႈ ဢဝ်တိူဝ်းႁၢဝ်ႈႁႅင်း ထိုင်တီႈပေႃးလႆႈသႂ်ႇဢွၵ်ႉသီႇၸဵၼ်ႇၼၼ်ႉၼႃႇၼႃႇ။ ဢၼ်ၼႆႉတႄႉ မၼ်းဢမ်ႇၸႂ်ႈဝႃႈၶႃႈပဵၼ်ၵူၺ်း ပိူၼ်ႈပဵၼ်တင်းၵမ်ႇၽႃႇၶႃႈၼႃႇ။ ၼႂ်းၶၢဝ်ႇၵေႃႈဢွၵ်ႇယူႇ ပီႈၼွင်ႉၶဝ်ၵေႃႈတေႁၼ်ၵၼ်ယူႇၶႃႈၼႃႇ။ ဢၼ်ပဵၼ်ဝၢႆးမၼ်းၼၼ်ႉ ၵမ်ႈၽွင်ႈၵေႃႈပဵၼ်မၢၵ်ႇႁဵင်းဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ ယဵဝ်ႈဝၢၼ်ယဵဝ်ႈၸဵမ်းၼႆႉတႄႉၵေႃႈ ၶႃႈတိုၵ်ႉၸင်ႇႁႃမႃးလဵပ်ႈႁဵၼ်းႁူႉတူၺ်းၵူၺ်း မိူဝ်ႈဝႃးၼႆႉ ဢၵျွင်းဝႃႈ ၵူၼ်းဢၼ်သေလႆႈပဵၼ်ယဵဝ်ႈဝၢၼ်ယဵဝ်ႈၸဵမ်းယဝ်ႉၼႆၼႆႉ တေႃႇၸူဝ်ႈသုတ်းပၢၼ်မၼ်းၼၼ်ႉ တိုၼ်းတေဢမ်ႇယႃၶႅၼ်းလႆႈၶႃႈၼႃႇ တိုၼ်းတေဢမ်ႇယႃၶႅၼ်းလႆႈ။ ၶႂ်ႈမိူၼ်တင်းမၢၵ်ႇႁဵင်းဢႃႉ ၵူၺ်းၵႃႈ မၼ်းတၢႆဝႆးပဵင်းမၢၵ်ႇႁဵင်းၼႆၵူၺ်း။ ၵူၺ်းၵႃႈ ႁႂ်ႈဢမ်ႇယႃၶႅၼ်း ႁၢႆၶၢတ်ႇလႆႈၸိူင်ႉၼၼ်ၵႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်ဢဝ်ၼႆ တေလႆႈထိင်းတၢင်းၵိၼ် တေလႆႈၵိၼ်ပၼ်ယႃ ႁဵတ်းၸိူင်ႉၼႆတီႈၵူၺ်း။ ၵမ်းၼႆႉ ၶႃႈၼႆႉ ၶႃႈပဵၼ်မႃးၶၢဝ်းတၢင်း 3-4 ပီယဝ်ႉၵေႃႈ ပဵၼ်မႃးၶၢဝ်းတၢင်း 3-4 ပီယဝ်ႉ။ ၵမ်းၼႆႉ ၶႃႈမႃးၵိၼ်ဝႂ်မၢၵ်ႇမွၼ်းၵႆႇၼႆႉ ယႃႁူင်းယႃတႄႉ ၵိၼ်မႃးသေႇသေႇဢႃႉ ၵိၼ်မႃးသေႇသေႇ ၶၢဝ်းတၢင်း 3-4 ပီ ၽိူဝ်ႇမႃး ၵူၺ်းၵႃႈဝႃႈ မၼ်းပဵၼ်တွင်ႉပၢၼ်ႇၵူၺ်း တွင်ႉပၢၼ်ႇမၼ်းၵူၺ်း မၼ်းၶႅၼ်းယၢဝ်းဢႃႉ မၼ်းၶႅၼ်းယၢဝ်း။ ၵမ်းၼႆႉ ၽိူဝ်ႇဝႃႈမႃးၵိၼ် ၼဵင်ႈမၢၵ်ႇမွၼ်းၵႆႇၼႆႉ ၶၢဝ်းတၢင်း 2 လိူၼ်ၸိူင်ႉၼႆၼႆႉၵေႃႈ ယဵဝ်ႈဝၢၼ်ယဵဝ်ႈၸဵမ်းၼႆႉ လိူတ်ႈၼႆႉ ၶိုင်ႈၵၢင်ႉၸၢင်လူင်းၵႂႃႇ ႁႅင်းတႄႉတႄႉၼႃႇ။ ယဝ်ႉၵေႃႈ ႁဵတ်းႁႂ်ႈ မၢင်ပွၵ်ႈ ၵိုတ်းၵႅၼ်ႇ 70 ၸိူင်ႉၼႆၵေႃႈမီးၼႃႇ။ ႁဵတ်းၼၼ်ယဝ်ႉၵေႃႈ မၼ်းၸႂ်ႈလၢႆးၼႆႉ ၵမ်းၼႆႉ ၶႃႈၵေႃႈတိုတ်းပႅတ်ႈဢႃႉ။ ၼဵင်ႈမၢၵ်ႇမွၼ်းၵႆႇၵေႃႈဢမ်ႇၵိၼ် ယဝ်ႉၵေႃႈ ဢဝ်ၽႃႇယႃႁူင်းယႃၵေႃႈဢမ်ႇၵိၼ်။ ၶႃႈယူႇဝႃႈ မၼ်းႁၢႆၶၢတ်ႇယဝ်ႉၼၼ်ႉၼႃႇၼေႃႈ။ ၵူၺ်းၵႃႈ ဢၵျွင်းဝႃႈ မၼ်းႁၢႆၶၢတ်ႇလႆႈၶႃႈ။ ယဵဝ်ႈဝၢၼ်ယဵဝ်ႈၸဵမ်းၼႆႉ မၼ်းႁၢႆၶၢတ်ႇလႆႈၼႆၶႃႈဝႃႈၼေႃႈ။ တိုၵ်ႉမီးမိူင်းၶႄႇၶဝ်ဝႃႈ တိုၵ်ႉမီးမေႃယႃၵေႃႉၼိုင်ႈ တိုၵ်ႉႁႃၵီႈယႃၶႅၼ်းလႆႈတူၺ်းၵူၺ်းဝႃႈ ဢၼ်ႁၢႆၶၢတ်ႇလႆႈၼႆႉ။ ႁဵတ်းၼၼ်ႁေၵေႃႈ ၵမ်းၼႆႉ ၶႃႈၵေႃႈပွႆႇလိုမ်းၸႂ်ဝႃႈ မၼ်းၶႅၼ်းၼေႃႈၼႆလႄႈ ပွႆႇဝၢင်းပႅတ်ႈႁဵတ်းၼၼ်ႁေ ၵမ်းၼႆႉ လိုၼ်းလၢႆးဝၢႆးၼႆႉမႃး ဢဝ်ၵၢတ်ႇဢၼ်တူၵ်းၵႂႃႇၼႆၼၼ်ႉဝႃႈ ၶႂ်ႈယွင်ႈလႃႈ။ လိုၼ်းလၢႆးဝၢႆးၼႆႉမႃး ၶႃႈၶိုၼ်းမႃးၵိၼ်ၸဵမ်းၵိၼ်သင်ၸိူဝ်းၼႆႉ ႁဝ်းၵေႃႈဝႃႈမၼ်းပဵၼ်ဢဝ်ၼႆ ၶိုၼ်းၵႂႃႇၵေႃႈမႃး ၽိူဝ်ႇမႃးတႅၵ်ႈတူၺ်းၼႆ မီးပဵၼ် 200-300 ၶိုၼ်းၼေႃႈ။ ႁဵတ်းၼႆတီႈၵေႃႈ မၼ်းပဵၼ်လၢႆးၼႆႁေၼႆ ၶႃႈၶိုၼ်းမႃးၵိၼ်ၶိုၼ်း ၼဵင်ႈမွၵ်ႇမွၼ်းၵႆႇ ၵွပ်ႈပိူဝ်ႈမၼ်းမီးၼႃႇ ဝၼ်းၼၼ်ႉမၼ်းႁၢမ်ႈ ႁႃယၢပ်ႇႁၢမ်ႈမီးၼႆၵေႃႈ ၵမ်းၼႆႉ ၵူၺ်းၵႃႈ တေႃႈလဵဝ်တႄႉၵေႃႈ မၼ်းၶိုၼ်းမီးယဝ်ႉလႄႈ ၶႃႈၵေႃႈၵိၼ်ၶိုၼ်း။ ၶႃႈၵိၼ်မႃးၼႆႉ လႆႈမွၵ်ႈလိူၼ်ၼႃႇ ၶႂ်ႈၸမ်ၸမ် 1 လိူၼ်ယဝ်ႉၶႃႈၼႃႇ။ ၶႂ်ႈၸမ်ၸမ် 1 လိူၼ်ယဝ်ႉၼႆႉ တေႃႈလဵဝ်ၼႆႉၵေႃႈ ၶိုၼ်းယွမ်းလူင်းၶႃႈၼႃႇ ထိုင် 200 ယဝ်ႉၶႃႈ။ ၼႆႉၶႃႈတေမႃးၸႅတ်ႈၼႄပီႈၼွင်ႉၶဝ်ၶႃႈၼႃႇ။ ဢၼ်ၼႆႉပဵၼ်ၸႅတ်ႈလိူတ်ႈၶႃႈ မီးဝႆႉသေသေၶႃႈၼႃႇ။ လႄႈၼေႃႈ ႁဝ်းဢမ်ႇသဵပ်ႇႁႂ်ႈၾႆးၶဝ်ႈတၢင်းၶႃႈ ၵမ်းၶႃႈဢဝ်ဢၼ်မႂ်ႇၶႃႈ။ ပေႃးလူင်လူင်လိုမ်းလိုမ်းႁႂ်ႈၼႆ ဢဝ်ၼႆ ပီႈၼွင်ႉၶဝ်ဢႃႈ လိူတ်ႈၼမ်ႉၸီးထႅင်ႈၵမ်း မူတ်းၸဵပ်းၼေႃႈ။ ယင်းလႃႈ မူဝ်းယင်းလႃႈ 109 ယင်းမူဝ်းယင်းၼႆ ဢေႃႈ ၼႆႉၼႆႉ 109 ၶႃႈၼႃႈ။ 109 109 ၼႆႉ တိုၵ်ႉလႆႈဝႃႈႁၢင်ႈလီၶႃႈၼႃႈ။ ၼိုင်ႈ ပေႃးဝႃႈၼႂ်းၵႄႈ 90 90 100 ပေႃးဢမ်ႇပူၼ်ႉ 150 160 ၼႆတႄႉၵေႃႈ လႆႈဝႃႈတိုၵ်ႉၶႅမ်ႉၵူၺ်း။ ၵူၺ်းၵႃႈ ပေႃးမၼ်းလိူဝ် 160 ၵႂႃႇတႄႉ ဢမ်ႇပေႃးၶႂ်ႈၸိုဝ်ႈၸႂ်ႈယဝ်ႉၼႆၶႃႈၼေႃႈ။ ၼႃႈႁႃႉ ၶႃႈၵေႃႈ ၽွၼ်းလီမၼ်းၵေႃႈ ႁၼ်ၸိူင်ႉၼႆတႄႉ ၶႃႈၵေႃႈယုမ်ႇတႄႉ ၵေႃႈၵိၼ်တႄႉၼၼ်ႉၶႃႈၼႃႈ။ ၼႆႉႁၢမ်ႈပႆဢဝ်ဢၼ်ၸၢမ်းလိူတ်ႈလၼ်ႇၶဝ်ႈၼႆၼႆႉၼႃႈ။ ၵူၺ်းၵႃႈပဵၼ်ဢၼ်မႂ်ႇႁႅင်းၵေႃႈ ၵွပ်ႈၼႆလႄႈ ၶႃႈၵေႃႈၸေႈၵိၼ် ၸေႈၵိၼ်။ ၵမ်းၼႆႉ ၼင်ႇႁိုဝ်ပီႈၼွင်ႉၶဝ်တေၵိၼ်ငၢႆႈၼႆၵေႃႈ ၶႃႈၵေႃႈမႃးႁဵတ်းပဵၼ်ထူင်ၸိူင်ႉၼႆ ဝႃႈထူင်ၸေႈပဵၼ်ထူင်ၸိူင်ႉၼႆ ၼမ်ႉၵေႃႈၸဵဝ်းဢွၵ်ႇၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈၵိၼ် ဝႆႉၵႃႈ ပေႃးဝႃႈႁဝ်းၵိၼ်ပၼ်ပုင်ႇမၢၼ်ႇ ၵိၼ်ပၼ်ဝၼ်းၵွၵ်း ဝၼ်းၵွၵ်းၼႆတႄႉၵေႃႈ တိုၵ်ႉမႅၼ်ႈၼေႃႈ မၼ်းတေထိင်းပၼ်လိူတ်ႈႁဝ်း ႁႂ်ႈမၼ်းမၢၼ်ႇမၢၼ်ႇယူႇသေႇသေႇၼၼ်ႉၼႃႇၼေႃႈ။ ၼမ်ပူၼ်ႉ ဢမ်ႇဢေႇပူၼ်ႉ ၸိူင်ႉၼႆ။ ၵူၺ်းၵႃႈဝႃႈ ႁဝ်းလွင်ႈတၢင်းၵိၼ်ၸဵမ်းတႄႉၵေႃႈ မၼ်းတိုၼ်းလူဝ်ႇၵမ်ဢဝ်ဝႃႈ ပေႃးၵူၼ်းမီးယဵဝ်ႈဝၢၼ်ယဵဝ်ႈၸဵမ်းၼႆ ၽႂ်ၵေႃႈယဝ်ႉၼႃႇ တိုၼ်းလူဝ်ႇၵမ်ဢဝ်ၼႃႇ။ သင်ဝႃႈ ၽႂ် ၵူၼ်းထဝ်ႈလႄႈသင် ၵူၼ်းၼုမ်ႇ ပဵၼ်ယဵဝ်ႈဝၢၼ်ယဵဝ်ႈၸဵမ်းလႄႈသင်ၼႆၵေႃႈ ၸၢမ်းၵိၼ်တူၺ်းၶႃႈၼႃႇ ၸၢမ်းၵိၼ်တူၺ်း ၵျႃႉၼႃႇ ၵတ်ႉၼႃႇ ၶႅၼ်ႇၼႃႇ ပေႃးၵိၼ်ဢဝ် သူတေယွမ်းလူင်းၵႂႃႇၼႆ ၶႃႈတႄႉ ၶႃႈပိုၼ်ၶၢဝ်ႇၼႆ ၶႃႈဢမ်ႇတွၼ်ႉလၢတ်ႈလူၼ်ႉလၢတ်ႈလိူဝ် ပေႃးၶႃႈၼႃႇ ပေႃးၶႃႈတေလၢတ်ႈဢဝ် ၼႂ်းတွၼ်ႈဢၼ် တူဝ်ထူပ်းတႃႁၼ်ႁႃႉ ဢမ်ႇၼၼ်ၵေႃႈ ၸွမ်းၼင်ႇဢၼ်ပိူၼ်ႈတႅမ်ႈပိူၼ်ႈလၢတ်ႈၼၼ်ႉၵေႃႈ ၶႃႈယင်းလၢတ်ႈဝႃႈ ၸၢမ်းတူၺ်းၵွၼ်ႇ ၼင်ႇဝႃႈၼႆၵွၼ်ႇႁႃႉၼႃႇ။ ဢဝ်ပဵၼ်တပႄးၽြႃးလူး ၽြႃးပဵၼ်ၸဝ်ႈဝႃႈ ဢၼ်လႂ်သေဢမ်ႇဝႃႈ ယႃႇပေၽူမ်ႈၵိုင်ႉၵၢင်ႉတႅပ်းတတ်းဝႃႈမၼ်းၽိတ်း ယႃႇပေၽူမ်ႈၵိုင်ႉၵၢင်ႉတႅပ်းတတ်းဝႃႈမၼ်းထုၵ်ႇ ႁႂ်ႈလႆႈၸၢမ်းတူၺ်းႁေၵွၼ်ႇ ၸင်ႇၵွႆႈယုမ်ႇၼႆၼႃႇၼေႃႈ။ လုင်းၼုမ်ႇၵိၼ်ၶွႆ ၶိုၵ်ႉ။